ယႂ်ႇလုၵ်ႈ ပေႉၵၢၼ်၊ ၸႂ်ယႂ်ႇလၢၼ် ပေႉၶုၵ်ႉ၊ ၸႂ်ႁၢႆႉမေး ႁႂ်ႈလီ၊ ၸႂ်ၶီမေး ႁႂ်ႈသိူဝ်း၊ ၸႂ်ပိုင်ႈမႆႈ မႆႈႁၵ်ႉ၊ ၸႂ်ပိုင်ႈလၵ်ႉ လၵ်ႉၵူၼ်း၊ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ၊ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ၊ ၸႂ်ႉပိူၼ်ႈယႃႇၸႂ်ႉလၢႆ၊ ၶွင်ၶၢႆယႃႇဢဝ်တွၼ်ႈပီႈၼွင်ႉ၊ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ၊ ၸႂ်ႉပိူၼ်ႈၸၢင်ႈႁၢမ်းပဝ်ႈ၊ ၸႂ်ႉတူဝ်ၵဝ်ႇၸင်ႇဝႆႈ၊ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈတၢင်း သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ယူႇတၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈၼင်ႇၼႆၵေႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး သဵင်ၵွင်မွင်းတႆး လေႃႇမုၼ်တူၼ်ၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မဵတ်ႉတႃႇ ပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈ ၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ် ၼင်ႈလိၼ်ႁွင်ႈမိူင်း လႄႈၵႄႈၼမ်ႉၽွင် လူင်သမုတ်ႉတရႃႇ ယႂ်ႇၼႃႇၼႆၵေႃႈ သင်မႃးတႅၵ်ႇမႃးၼိူင်း ၵုင်ႇမုၼ်ပေႃႈတင်းမႄႈႁဝ်း ယႂ်ႇသေပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင် တႅၵ်ႇၼိူင်းမိူၼ်ၵႂႃႇလႆႈ။ ၽွင်းမိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေး ႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်း ႁၵ်ႉႁွမ်ဢုမ်ႈလုမ်းလႃး။ ႁွင်ႈမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်းမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁႂ်ႈလႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁႂ်ႈလႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉၶမ်း မႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝၢၼ်ဢွၼ်ႇသဵင်ဢွၼ်ႇၸူးႁဝ်း ၽွင်းၼၼ်ႉပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သၢဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေ သၢႆတႅၼ်းၵုင်ႇမုၼ် ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်းလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ သင်ၶိင်ႇမိူဝ်ႈၽွင်းပေႃႈတင်းမႄႈမူတ်းသဵင်ႈလူမ်းၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၢၵ်ႈမီးလႄႈသိူဝ်းသႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ၸႅင်ႈလႅင်းပၼ် လႆႈဢုပ်ႇဢူဝ်းတွင်ႈထၢမ် တိူင်းပၢင်ပိၼ်ႇလၢႆး လႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉ ၸိူဝ်ႉၸၢတ်ႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈပွႆႇပၼ် ပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ။ ပီႈၼွင်ႉတႆးႁဝ်းၶႃႈ ၸွႆႈၵၼ်ယုၵ်ႉယွင်ႈ လႅၵ်ႈလၢႆႈ သၽႃႇဝ ၸၢတ်ႈပၢၼ်ၵူၼ်း ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်းပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း ပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵႂၢမ်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈဢေႃႈ ၵူမ်ႈၶွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁူပ်ႉထူပ်းၺႃးၵၼ် ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈဢဝ် လင်ႇၵႃႇၵပ်ႉယႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပ်ႉယႃႇ ဝေႃးႁႃႇရ ပဵၼ်ၽွၼ်းလီၽွၼ်းၵျႃႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၼမ်ႉၵႂၢမ်းမိူဝ်ႈၵႆၵေႃႈ ပဵၼ်ၶွင်ၼွင်ႉၼၢင်းၶမ်းယု မိူဝ်ႈလဵဝ်ၵေႃႈ ယူႇတၢင်းႁူဝ်မိူင်း ပီႈၼွင်ႉၸၢတ်ႈတီႈဝဵင်းမိူင်းၵိုင်ၼေႃႈ လွမ်မုၼ်တူၼ်ၸႂ်ပၼ် ၵဵဝ်ႇလူၺ်ႈၵုင်ႇပေႃႈၵုင်ႇမႄႈ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ တၢင်းမိူင်းထႆး ပိူၼ်ႈၵေႃႈယုၵ်ႉယွင်ႈ တၢင်းပဵၼ်ၵူၼ်းၶွင်လုၵ်ႈဢွၼ်ႇ ၼင်ႇႁိုဝ်လုၵ်ႈဢွၼ်ႇ တေလႆႈမူၼ်ႈ တေလႆႈသိူဝ်း တေလႆႈပျေႃႇ ၼင်ႇႁိုဝ်ၽူႈတီႈပဵၼ်ပေႃႈမႄႈ တေလႆႈႁၼ်တၢင်းဢယေးယႂ်ႇ လွင်ႈတၢင်းပဵၼ်လုၵ်ႈလၢၼ် တႃႇတီႈတေလဵင်ႉလူလွမ်လုမ်းလႃး လုၵ်ႈလၢၼ်ၶွင်ၽႂ်ၶွင်မၼ်း ႁႂ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ပႅၵ်ႉသမ်ႉဝႃႈ မိူဝ်ႈၼႆႉပဵၼ်လုၵ်ႈလဵၵ်ႉလုၵ်ႈလႅင် တိုၵ်ႉပဵၼ်မၢဝ်ႇ တိုၵ်ႉပဵၼ်လုၵ်ႈဢွၼ်ႇသေတႃႉၼႆၵေႃႈ မိူဝ်းၼႃႈ ၶဝ်ၵေႃႈတၵ်းတေလႆႈပဵၼ်ပေႃႈၵူၼ်းမႄႈၵူၼ်း မိူဝ်းၼႃႈ ၶဝ်ၵေႃႈတၵ်းတေလႆႈပဵၼ်ၽူႈယႂ်ႇၵူၼ်းလူင်ၶႃႈ။ ဢမ်ႇမီးၵၢပ်ႈပၢၼ်ၵဝ်ႇၵေႃႈ ဢမ်ႇမီးၵၢပ်ႈပၢၼ်မႂ်ႇ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈ ဢမ်ႇမီးတီႈဢယေးယႂ်ႇ တႃႇတီႈတေ မီးၵေႃႉမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇ သႃႇသၼႃႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းၽႂ်ၼႃႈႁိူၼ်းမၼ်းၵေႃႈယဝ်ႉ ဢမ်ႇမီးလုၵ်ႈလၢင်းလုၵ်ႈလၢၼ်ၵေႃႈ ၶၢၼ်ၸႂ်မိူဝ်းၼႃႈ။ ပေႃးၸိူင်ႉၼင်ႇၼၼ် မေႃလူလွမ်လုမ်းလႃး ဢမ်ႇၸႂ်ႈလႆႈဝႃႈ ႁၼ်တၢင်းဢယေးယႂ်ႇ ၼႂ်းဝၼ်းယုၵ်ႉယွင်ႈလုၵ်ႈဢွၼ်ႇမဵဝ်းလဵဝ် ၵေႃႈဢမ်ႇၸႂ်ႈ။ လုၵ်ႈလၢင်းလုၵ်ႈလၢၼ်ႁဝ်းဢၼ်ဝႃႈၼၼ်ႉ လူဝ်ႇမေႃလူလွမ်လုမ်းလႃး ႁၵ်ႉၶဝ်မဵတ်ႉတႃႇ ဢၼ်ဝႃႈၼၼ်ႉ လူဝ်ႇမီးၼႂ်းၵႄႈၵၢင်တၢင်းႁၵ်ႉၶွင်ပေႃႈလႄႈမႄႈ။ ပေႃႈလႄႈမႄႈႁၵ်ႉၵၼ်ၵေႃႈ လူဝ်ႇဢဝ်တၢင်းမဵတ်ႉတႃႇယူႇၼႂ်းၵႄႈၵၢင် ဢမ်ႇထုပ်ႉပေႃႉႁႅမ်ငႅၼ်း ဢမ်ႇပေႉၵိၼ်ၵၼ် ၽႄပၼ်ၵၼ်ၵိၼ်ၵၼ်ၼုင်ႈ ဢမ်ႇသိူင်ႇသိမ်းၵိၼ်တေႃႇၵၼ် မီးတၢင်းသိုဝ်ႈယူဝ်းတေႃႇၵၼ် ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်း ႁႂ်ႈသႂ် ႁႂ်ႈၸႅတ်ႈ ႁႂ်ႈၸၢင်ႇ တၢင်းလႅင်းပၢင်ႇ ဢေႃးဝႃႇတ တြႃးၵဵဝ်ႇၸႃး ဢဝ်ၶေႃႈဢေႃးဝႃႇတမႃး သိမ်းသိူင်ႇဝႆႉၼႂ်းမၵ်ႉႁူဝ်ၸႂ် တင်းၽူဝ်တင်းမေး တင်းၼႃႈႁိူၼ်းတႃယေးၵႂႃႇၼႃႈ ပၼ်ႁႅင်းၸႂ်ၶႃႈ။ ၸွႆႈၵၼ်ယုၵ်ႉယွင်ႈလႅၵ်ႈလၢႆႈ ၶိုင်ပွင်တင်းၽူဝ်တင်းမေး ၸွႆႈၵၼ်ၶႃႈ။ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပႆသဵၼ်ႈတၢင်းလဵဝ်ၵၼ်သေလႄႈ ပႅၵ်ႉသမ်ႉဝႃႈ ပဵၼ်လုၵ်ႈပေႃႈ ၵေႃႉပေႃႈၵေႃႉမႄႈ မႃးႁူပ်ႉထူပ်းၺႃးၵၼ် လႆႈတႄႇၼႃႈႁိူၼ်း ႁူမ်ႈႁွမ်းပွင်ၵၼ်ၵေႃႈ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်ယဝ်ႉ။ ႁဝ်းတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၵူၺ်းၼႃႇဝႃႈ ပေႃးဢဝ်တၢင်းမၢၵ်ႈမီးလီပဵၼ် တၢင်းႁၢင်ႈလီႁၢင်ႈၸႃႉ မႃးထုတႅၵ်ႇတႅင်ႇၼိူင်းၵၼ် ယူႇလႆႈၵၼ်ၵေႃႈ ပဵၼ်ႁူဝ်ဝၼ်း ပဵၼ်ႁူဝ်ဝူင်ႈ ပဵၼ်ႁူဝ်လိူၼ် ပဵၼ်ႁူဝ်ပီ ၵႃႈၼၼ်ႉၵူၺ်းဢေႃႈ။ ၵဝ်ၽၢၼ်သေမႂ်း မႂ်းမီးသေၵဝ် ၵဝ်မီးသေမႂ်း မႂ်းၽၢၼ်သေၵဝ် ၵဝ်ႁၢင်ႈလီ မႂ်းႁၢင်ႈၸႃႉ ၵဝ်ၵျႃႉ မႂ်းၵွတ်ႇ။ ပေႃးပဵၼ်ၼင်ႇၼႆတႄႉ ၵမ်းလိုၼ်းသုတ်းမႃးၵေႃႈ မၢၵ်ႇတႅၵ်ႇၵေႃႈ လူင်းၼႂ်းႁိူၼ်းဢဝ်ဝႃႈ တႅၵ်ႇယႃႈယုင်ႈယႃႈဢဝ်ဝႃႈ ပေႃႈမႄႈၵေႃႈၽၢၼ်လုၵ်ႈ လုၵ်ႈၵေႃႈၽၢၼ်ပေႃႈမႄႈၵႂႃႇဢေႃႈ။ ဢမ်ႇၶႂ်ႈမၼ်းပဵၼ်ၶႃႈၼေႃႈ။ ႁၵ်ႉၵၼ်ၵေႃႈ ဢဝ်မဵတ်ႉတႃႇယူႇလူၺ်ႈၵၼ်ၶႃႈ။ လႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ မီးတီႈယူႇတီႈၵိၼ်တီႈသဝ်း ၼႂ်းၸၢတ်ႈပၢၼ်ၵူၼ်း ႁႂ်ႈၸေႉၸုင်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လုၵ်ႈလွင်ႈ လုၵ်ႈဢွၼ်ႇ လုၵ်ႈလဵၵ်ႉ လုၵ်ႈလႅင် လုၵ်ႈလၢၼ် လုၵ်ႈဢွၼ်ႇ ၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ပိူၼ်ႈမီးလုၵ်ႈမီးလၢၼ် ပီႈၼွင်ႉတႆးၵေႃႈ မီးလုၵ်ႈမီးလၢၼ် မိူၼ်ၼင်ႇပိူၼ်ႈၼၼ်ႉၼေႃႈ။ ပိူၼ်ႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းၼၼ်ႉၼေႃႈ။ မၢၵ်ႇႁူဝ်ၸႂ်တၢင်းပဵၼ်ၵူၼ်း ႁဝ်းၵေႃႈလူဝ်ႇမီးၶႃႈ။ ဢမ်ႇၸႂ်ႈလႄႈဝႃႈ ဢဝ်တၢင်းမိူၵ်ႈတၢင်းၵျၢမ်း ဢဝ်ၵၢပ်ႈပၢၼ်ၶွင်ပေႃႈၶွင်မႄႈ မႃးတႅပ်းတတ်းလုၵ်ႈဢွၼ်ႇ ၵၢပ်ႈပၢၼ်ၼၼ်ႉ တေပဵၼ်ၼင်ႇၼႆ တေလႆႈပဵၼ်ၼင်ႇၼႆ ဢမ်ႇၸႂ်ႈၶႃႈ။ ၵၢပ်ႈပၢၼ်မၼ်းလႅၵ်ႈလၢႆႈ တေႁဵတ်းၼင်ႇႁိုဝ် လုၵ်ႈလၢင်းႁဝ်း ႁႂ်ႈမေႃယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼႆႉလႃႇ ၼၼ်ႉၼေႃႈ ပဵၼ်လွင်ႈဢယေးယႂ်ႇ။ ၵေႃႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼႆႉၼေႃႈ တူဝ်လိၵ်ႈတူဝ်လၢႆးၵေႃႈ မေႃၽတ်းမေႃႁေႃး လိၵ်ႈပိူၼ်ႈႁဝ်းၵေႃႈ လူဝ်ႇမေႃ လိၵ်ႈတႆးႁဝ်းၵေႃႈ လူဝ်ႇမေႃလိုမ်း။ ႁဝ်းတေႁႂ်ႈမၼ်းၸိုမ်းဝႆႉ ႁႂ်ႈမၼ်းၸေႇၸေႇမေႇမေႇ တင်းၽူဝ်တင်းမေး ယူႇၼႂ်းမၢၵ်ႇႁူဝ်ၸႂ် ပီႈၼွင်ႉတႆးၼေႃႈ။ ၸူမ်းၸွမ်းၶႃႈ။ မိူဝ်ႈၼႆႉ ၸိူဝ်ႉၸၢတ်ႈလႆႈတႆႈ တႄႉၼင်ႇၽိူၵ်ႇဢၢင်ႇၶၢဝ်ၵၼ် ဢဝ်လႅမ်ႈၸေႈၽိူၵ်ႇ သထိယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ သူးတွင်းထိုင်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ်ယဝ်ႉ မေႃၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီယဝ်ႉ တေပဵၼ်ၽွၼ်းလီတေႃႇတူဝ်ႁဝ်းမဝ်ႇၵႃး ပဵၼ်ၽွၼ်းလီပႃး လုၵ်ႈလၢင်းလုၵ်ႈလၢၼ်ၵႂႃႇၼႃႈ။ လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ တေၶျၢမ်းသႃႇ တေဢမ်ႇလႆႈတုၵ်ႉၶယၢပ်ႇၵိၼ်း မိူၼ်ၼင်ႇၵၢပ်ႈပၢၼ်ပူႇၼၢႆးႁဝ်းမိူၼ်ၵၼ် မိူၼ်ၼင်ႇၵၢပ်ႈပၢၼ်ပေႃႈထဝ်ႈမႄႈထဝ်ႈ မိူၼ်ၼင်ႇၵၢပ်ႈပၢၼ်ၽူႈတီႈပဵၼ်ပေႃႈပဵၼ်မႄႈ။ ၸိူဝ်ႉၸၢတ်ႈလႆႈၶီႈလိတ်ႈၵႄႈၶႆမူၼ်ႉ မေးၽူဝ်မေးၵၢမ်ႇ ၸတႃႇဝႃႇသၼႃႇထုၵ်ႇယဝ်ႉၵေႃႈ ၸူမ်းၸွမ်း ဢၼုမေႃးတၼႃႇ သႃႇထုၸွမ်း။ မီးၸႂ်တီႈပဵၼ်မုတိတႃႇ ယူႇၵႂႃႇၵိၼ်ၵႂႃႇၵေႃႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ် တူဝ်ႈတွၼ်းၵႂႃႇၼႃႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈတိုၵ်ႉလႆႈမႃးထွမ်ႇယိၼ်း ၸိူဝ်ႉၸၢတ်ႈတိုၵ်ႉလႆႈတႄႇ ပုၵ်ႈၸေႃႇၵူဝ်းၵႂၢႆႇ ယႃႇပေၸႂ်လဵၵ်ႉၶႃႈ။ မၢင်ၵေႃႉၵေႃႈ လိူၼ်လဵဝ် 3 လိူၼ် 5 လိူၼ် 6 လိူၼ် 1 ပီ 2-3 ပီ 4-5 ပီ ဢၵျူဝ်းၼမ်ႉတွၼ်းမျၢတ်ႈ ထွၵ်ႈမျွၵ်ႈပၼ် ၸွင်ႇၵွႆႈတူဝ်ႈတွၼ်းမႃး ၵေႃႈမီးတင်းၼမ်ၶႃႈ။ ထွမ်ႇဢဝ်ၶႃႈ တီႈပိုတ်ႇၽုၺ်ႇပၼ် ၵူႈမိူဝ်ႈၵူႈဝၼ်း။ ပုၵ်ႈၸေႃႇမႃးလႆႈ 10 ပီ ဢေႃႈ ပေႃႈၸေးလေး၊ ပုၵ်ႈၸေႃႇမႃးလႆႈ 5-6 ပီ ဢေႃႈ ပေႃႈၸေးလေး၊ ပုၵ်ႈၸေႃႇၼွႆႉမႃး 3 လိူၼ် လႆႈၶီႇၵႃးမႂ်ႇ ဢေႃႈ ပေႃႈၸေးလေး။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မၼ်းယူႇတီႈဢလၢင်းၵုသူဝ်ႇၵဝ်ႇ တူဝ်ၽႂ်ၸႂ်မၼ်း ၸၢတ်ႈဢွၼ်လႄႈပၢၼ်ဢွၼ်ၼႆႉ မိူဝ်ႈၵေႃႉလဵၵ်ႉပဵၼ်ၵူၼ်းမိူၵ်ႈၵူၼ်းလိူင်ႇၼႆႉ လူဝ်ႇလႆႈပေႉဝူတ်ႈပေႉၵၢမ်ႇယဝ်ႉ ၵၢမ်ႇၸတႃႇဝႃႇသၼႃႇၼၼ်ႉ ၸွင်ႇၵွႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး ပဵၼ်ၼင်ႇၼႆၶႃႈ။ ၶတ်းၸႂ်ဢေႃႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵမ်လွင်ႈၼႆႉ မီးဝၼ်းၸၼေႇ ဝၼ်းသဝ် တီႈ 10 မိူဝ်ႈၼႆႉ လိူၼ်ၵမ်လွင်ႈ 7 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 11 လိူၼ်ၵမ်လွင်ႈ 8 ၶမ်ႈ၊ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 13 လိူၼ်ၵမ်လွင်ႈ 10 ၶမ်ႈ၊ ဝၼ်းၵျႃႇသပတေး ဝၼ်းၽတ်း တီႈ 15 လိူၼ်ၵမ်လွင်ႈ 12 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 17 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႈ။ ၵွပ်ႈပိူဝ်ႈဝႃႈ လိူၼ်ၵမ် တေၵႂႃႇလပ်းႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ၊ လိူၼ်ၵူပ်ႉလပ်းၵိၵ်ႈ ပီႈၼွင်ႉႁဝ်းၶႃႈ လပ်း 15 ၶမ်ႈ။ တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 13 15 ၶႅမ်ႉလီၼႃႇၶႃႈ။ တႆႈပႅတ်ႈၵၼ် တၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လပ်း တႆႈပႅတ်ႈ။ လိူၼ် 3 မႂ်ႇၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈ ဝၼ်းဢင်ႇၵႃႇ တီႈ 20 ၶႅမ်ႉလီၼႃႇၶႃႈ။ ဝၼ်းၼၼ်ႉ တႆႈဢဝ်ၶိုၼ်း။ ဝၼ်းတႆႈပႅတ်ႈ လိူၼ်ၵမ်လပ်း ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဝၼ်းတႆႈဢဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ။ ယႃႇပေဢဝ်ၵူၼ်းဢမ်ႇၸႂ်ႈၼႂ်းၼႃႈႁိူၼ်းလဵဝ်ၵၼ် မႃးပွင်လေႃး ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် တီႈ 10 လိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 7 ၶမ်ႈ ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵၢမ်ႇ တႃႇတီႈတေႁပ်ႉၶၢမ်ႇ ၵႂႃႇၵၢၼ်ၵႂႃႇၵျွင်း ႁပ်ႉၶၢမ်ႇထုင်းသုင်းသွင်ႇ ပိၺ်ႇၸသီႇလ ႁႃႈပႃး ၵျူဝ်းၸႃး တႃႇဝုၼ်ႇပုၼ်ႈၽွၼ်း လႆႈႁဵတ်းဢၢင်ႈသၢင်ႈပွင် ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၼႂ်းဝၼ်းလိူၼ်ၵမ်လွင်ႈ 8 ၶမ်ႈ ဝၼ်းသိၼ် ဝၼ်းၽြႃး မိူဝ်ႈၽုၵ်ႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈၼႃး၊ ဢမ်ႇလီၵျူဝ်းၸႃး သွင်ႇၼမ်ႉၼႃး ထွင်ႇၼမ်ႉၼႃး၊ ဢမ်ႇလီတေၸႃႉ ႁႅၵ်ႈထႆၼႃး သွမ်ႈၼႃး၊ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽႆး မိူဝ်ႈၼႆႉ ဢမ်ႇလီတေၸႃႉ ၽဝ်ႁႆႈၽဝ်သူၼ်၊ ဢမ်ႇလီတေၸႃႉ ၽဝ်ထၢၼ်ႇၽဝ်ထုၼ်။ လွင်ႈၼႆႉလီငိူင်ႉ။ လွင်ႈၽဝ်ၼႆႉ ဢၼ်ၶႅၼ်းတေႃႈ ဝႄႈၶႃႈလႃႈ ယိူၼ်ႉၶႃႈလႃႈ ဢမ်ႇလီၽဝ်ၶႃႈ။ မၼ်းပဵၼ်ပုၼ်ႈၽွၼ်းလီတေႃႇၵူၼ်းလႄႈသတ်း တေႃႇၵူၼ်းၼႂ်းလေႃးၵႃႉၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ပေႃးႁဝ်းဢမ်ႇၽဝ် မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ၵႆႇပဵၼ် ဢမ်ႇလီသိုဝ်ႉ။ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၽီ လွင်ႈၼႆႉသမ်ႉလႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူၶႅပ်းတိၼ် ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇ သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈၵႆႇမဵဝ်းလဵဝ်ၶႃႈ။ ၵွပ်ႈပိူဝ်ႈၶိင်ႇၼၼ်ႉၼႆႉၶႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶိၼ်ယႃႉ တေႃႇၵဝ်ႇ တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်ႈ မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပႃႈ 13 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၸူမ်းၸွမ်းပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ပီႈၼွင်ႉမႄႈသၢႆ ပီႈၼွင်ႉမႄႈဢၢႆတႃႈတွၼ်း ပီႈၼွင်ႉႁဝ်းၶႃႈ ယူႇတၢင်းမႄႈဝၢင်း ပီႈၼွင်ႉမႄႈၶႃႈၸၢၼ်း ၸိူဝ်းၸႃႉလႆႈသိုဝ်ႉၶၢႆတီႈလိၼ်ၵၼ် လႆႈသိုဝ်ႉ မွင်ၵေႃႉလႆႈသိုဝ်ႉ မွင်ၵေႃႉလႆႈၶၢႆ ပီႈၼွင်ႉသမိူင်း ဢလူဝ်း ဢွၵ်ႇၵႂႃႇထႅင်ႈဝႃႈ သွင်တီႈ ပေႃးၸေးလေး ဢၼ်ၼႆႉ ပိူၼ်ႈသိုဝ်ႉဝႆႉမႃးႁိုဝ် ဢၼ်ၼႆႉဢႃႈ မွင်တီႈၵေႃႈႁိုင် မွင်တီႈၵေႃႈဢမ်ႇပႆႇႁိုင် တႄႉ တမ်းပႆႇလႆႈပီဢမျၢတ်ႈလႅဝ်း ပေႃးၸေးလေး တူၺ်းဝၼ်းလီဝၼ်းထုၼ်းယဝ်ႉ ပိူၼ်ႈၸင်ႇၵွႆႈသိုဝ်ႉ၊ တူၺ်းဝၼ်းလီဝၼ်းထုၼ်း ဝၼ်းမျၢတ်ႈ ၸင်ႇၵွႆႈၶၢႆ၊ ပဵၼ်ပုၼ်ႈၽွၼ်းလီ တႃႇတၢင်းၵေႃႉသိုဝ်ႉလႄႈၵေႃႉၶၢႆၼၼ်ႉၼေႃႈ။ ပၢႆပေႃးမိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ တိမ်ႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇ လႆႈၵျူၵ်ႈမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉမဝ်ႇၵႃး ၶဝ်ႈသိမ်ႇဝႃႇ 3 လိူၼ်လႄႈ မုၼ်ၽွင်တီႈပွင်းလွမ်မႃး ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇ မွၵ်ႇမႆႉၶွင်ႇ မွၵ်ႇမႆႉလႅင် မွၵ်ႇမႆႉႁွမ် မွၵ်ႇမႆႉႁိုၼ်း မွၵ်ႇမႆႉႁွမ် တင်းၵၢင်ဝၼ်းၵၢင်ၶိုၼ်း တီႈသြႃႇသမႃး ဢရိယႃႇသင်ႇၶႃႇ သြႃႇၸဝ်ႈႁဝ်း တီႈၵျၢင်ႉလီၵမ်လီၸဝ်ႈႁဝ်းၶႃႈ လႆႈဢဝ်လူင်းသိမ်ႇၼႂ်းဝႃႇ 3 လိူၼ်ယဝ်ႉ။ မႅတ်ႉတႃႇႁႂ်ႈၶၢဝ်ပွတ်ႇ ၸရီႇပၢၼ်ၵဝ်ႇလႄႈ ဢဝ်မႃးၼွၵ်ႈလေႃး ႁဵတ်းပဵၼ်မုၼ်ၽွင် ပွင်းလေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးယဝ်ႉ။ ၵျူၵ်ႈမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉဢမျႃး လႆႈၵူဝ်းၵႆႇတႆႈၵၼ်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႈၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈဝႆႈၽြႃး ၵၢင်ၶမ်ႈၵၢင်ၼႂ် ၼႃႈၶိင်ႇၽြႃးတႆႈသၢမ်လႅမ်ႈ၊ ႁဝ်းလူႇတၢင်ႇသွမ်းတေႃႇဝႆႈၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ႁဝ်းတေတႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ၵႂႃႇၶျႃးၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် တႆႈပႃႈၼႃႈၶူဝ်းၵုၼ်ႇၼၼ်ႉ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇ ၽၢႆႇသၢႆႉမိုဝ်းႁဝ်း ဝႆႈၸဝ်ႈဝၢၼ်ႈၸဝ်ႈမိူင်း ၵဝ်ႈလႅမ်ႈ ဝႆႈမႁႃႇပီႇၼေးၼႄႇ ၸႃႉၸိူဝ်းၼႆႉ ၸဝ်ႈၶုၼ်သိၵျႃးၼႄႇ ၸႃႉၸိူဝ်းၼႆႉ ၵဝ်ႈလႅမ်ႈ တေၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ ပိၼ်ႇလၢႆးပၢၼ်ႇၽိူၼ် ႁဝ်းမီးၽိူၼ် မီးပၢၼ်ႇၽိူၼ် သၢင်ႈသုရသတိ ပဵၼ်လၵ်းသမႃး ၶဵၼ်လဵၵ်း ပဵၼ်လၵ်းသမႃး ဢုတ်ႇလၵ်းသမႃး ပႅၼ်ႇ ၸႃႉၸိူဝ်းၼႆႉ ပႃႈၼႃႈပၢၼ်ႇၽိူၼ်ၼၼ်ႉ တေသုတ်းတွင်းတိူင်ႇ ယွၼ်းလႅၵ်ႈယွၼ်းလၢႆႈ ယွၼ်းပိၼ်ႇယွၼ်းလၢႆႈ ႁဝ်းတႆႈ 36 လႅမ်ႈ ပႃႈၼႃႈပၢၼ်ႇၽိူၼ်ၼၼ်ႉ ပီႈၼွင်ႉႁဝ်းၵႂႃႇတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ပုၼ်ႈၽွၼ်းလီၼႃႇ ဢမ်ႇလီၶျႃးတီႈတႅမ်ႈၼေႃႈ ၵူဝ်းၵႆႇဝႆႉတီႈသုင်ၶႃႈ။ ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ် မိူဝ်ႈၼႆႉ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လႆႈလီၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း တႃႇတီႈတေလႆႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈယဝ်ႉ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဘွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်း တူၺ်းဢဝ်ၵေႃႉလဵဝ်ၶႃႈ။ ၶိုင်ပွင်ပၼ်ၸေႇၸုင်ႇယဝ်ႉ ၸိူဝ်းၸႃႉၶႂ်ႈသၢင်ႈၽြႃး လူႇၽြႃး ၸိူဝ်းၸႃႉၶႂ်ႈလူႇၵၢပ်ႈဢၢပ်ႈ သၢင်ႈၵၢၼ်းသၢင်ႈပႅင် ဢၼ်လႂ်ဢမ်ႇပွင်ႇၸႅင်ႈလႅင်း တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ တီႈမၢႆၽူင်းၶဝ် ပွတ်ႇၸေႇတီႇပၢၼ်ၵဝ်ႇလႆႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈဢေႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇတီႈယၢမ်း ၵႂႃႇပူႇၸေႃႇၵူႈမိူဝ်ႈၵူႈပွၵ်ႈ ၵေႃႈဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇပူႇၸေႃႇတီႈသႅင်ႇလၢၼ်ႉသီတႃၽွၼ်း ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ပီမႃႉၶၢမ်ႇ မီးပီႁင်လၢႆလၢႆ ပေႃးၸေးလေး ၼႂ်းပီၵေႃးၸႃႇ တိုၵ်ႉပဵၼ်ပီမႃႉၶၢမ်ႇ ပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ တိုၵ်ႉပဵၼ်ပီမႃႉၶၢမ်ႇ။ ၽူႈတီႈၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ယဝ်ႉၵေႃႈ ၵိူတ်ႇပီငူးဢွၼ်ႇ ယဝ်ႉၵေႃႈ ပီလိင်း ပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢၢင်ႇၵႃႇလႄႈ ၸၼေႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၵၢၼ်းလႄႈ ဝၼ်းသဝ်ၵေႃႈ သတိလွင်ႈၽေးၶိူင်ႈၸၢၵ်ႈ ၵႃႈလႆႈတူၵ်းတၢင်းလူႉသုမ်းၸွမ်းပိူၼ်ႈ ထိုင်ဝတ်ႉလိူၼ်လပ်းမႃး ႁႂ်ႈလႆႈၵူဝ်းၵႆႇၽႆးၸပ်းတဵၼ်းတႆႈ။ ယဝ်ႉၵေႃႈ ပၢႆပေႃးၼႂ်းပီၵေႃးၸႃႇ 1387 ၶု ပႅၵ်ႉသမ်ႉဝႃႈ ၶဝ်ႈမႃးၼႂ်းပီသႃႇသၼႃႇ 2569 ဝႃႇယဝ်ႉသေတႃႉၼႆၵေႃႈ ၽူႈမီးဝူတ်ႈၵၢမ်ႇ ၵၢမ်ႇၸတႃႇဝႃႇသၼႃႇတီႈလီ တေႁဵတ်းမေးယႃႉၶႂၢၵ်ႈလွင်ႈလႂ်ၵေႃႈ ၼႅတ်ႈၽႂ်းၶႃႈ။ ၵူၼ်းပွၵ်ႈတေႃႇႁူးဝၼ်းပုတ်ႉၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီ ၼႅတ်ႈႁဵတ်းႁၢင်ႈသၢင်ႈပွင်ဢွၼ်တၢင်း သၢင်ႈၵျၢၼ်ႇတေလႅၵ်ႈလၢႆႈၼႆႉ ပေႃးလိူၼ် 5 ပွႆႇသွၼ်ၼမ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉၸမ်ၶဝ်ႈမႃး လွႆးလွႆးငွႆးၶဝ်ႈမႃး ၵူႈလိူၼ်ၵူႈဝူင်ႈၵူႈဝၼ်းၼၼ်ႉၵေႃႈ ပေႃးပီၵေႃးၸႃႇလႅၵ်ႈလၢႆႈ ပေႃးသၢင်ႈၵျၢၼ်ႇလႅၵ်ႈလၢႆႈ ၵေႃႈတေယဵၼ်းၵႂႃႇပဵၼ်ပီမႃႉၶၢမ်ႇ။ ၵေႃႉတီႈၵိူတ်ႇပီၼူ ၵေႃႉတီႈၵိူတ်ႇပီမႃႉ ၵေႃႉတီႈၵိူတ်ႇပီပၢင်တၢႆး ၵေႃႉတီႈၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ ဢၼ်ၼႆႉပိူၼ်ႈႁွင်ႉဝႃႈပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ။ ၵူၺ်းၼႃႇဝႃႈ ၸိူဝ်းၸႃႉ လႆႈၼွင်တႃႇမႆႈၸႂ်ၸွမ်း ၵႆႉလႆႈတူၵ်းတၢင်းလူႉသုမ်း ၵႆႉလႆႈတူၵ်းတၢင်းၽေးၶဵၼ်ဢၼ်ႇတရႄႇ ၵႆႉလႆႈၵႂႃႇလႄႇၸွမ်းပိူၼ်ႈယဝ်ႉ လႆႈၸွမ်းယေႃႇၸွမ်းပိူၼ်ႈၸႃႉ ၸိူဝ်းၼႆႉ ပွၵ်ႈတေႃႇႁူးၵၢင်ဝၼ်းပုတ်ႉၵၢင်ဝၼ်းလႄႈ သွၵ်ႈၵျႃႇဝၼ်းသုၵ်း ဢၼ်ၼႆႉမီးတၢင်းၽၢင်ႉသတိၼေႃႈ။ ယဝ်ႉၵေႃႈ ပီတေမႃး ပေႃးလႅၵ်ႈလၢႆႈပီၵေႃးၸႃႇၼၼ်ႉ ၽူႈတေလုၵ်ႈဝၼ်း ဝူတ်ႈလီၵၢမ်ႇလီ ၵူၼ်းဝၼ်းတၼင်းလႃႇဝၼ်းၸၼ်ၶႃႈ ပဵၼ်ၽူႈတီႈမီးဝူတ်ႈၵၢမ်ႇတီႈလီၶႃႈ။ ပေႃးၸိူင်ႉၼင်ႇၼၼ် တူဝ်ႁဝ်းၼႆႉ လုၵ်ႈလၢင်းႁဝ်းၼႆႉ ယႃႇတိၵႃႇၼႆႉ တူၵ်းထွင်ႇတူၵ်းၶွင် ငႅမ်းမၢပ်ႇငႅမ်းမႂ်ၼႆႉ မီးလွင်ႈၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉၼႆႉ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈၼႆႉ ၸႃႉၸိူဝ်းၼႆႉ ထိုင်ၽွင်းယၢမ်းလိူၼ်လပ်းမႃး လိူၼ်ၵမ်တေလပ်း ဝၼ်းတၼင်းၼူၺ်ႇဝၼ်းတိတ်ႉ တီႈ 18 ၼႆႉ ႁႂ်ႈလႆႈၵူဝ်းၵႆႇတႆႈပႅတ်ႈၵၼ်ၶႃႈ။ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ်ၵေႃႈ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈ ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ ၼင်ႇႁိုဝ်တေဢမ်ႇလႆႈၸဵပ်း ဢမ်ႇတၢၼ်ႇလီသုမ်း ယႃႇပေလႆႈသုမ်း တၢၼ်ႇလီသုမ်း ယႃႇပေႁႂ်ႈလႆႈတူၵ်းတၢင်းလူႉသုမ်း ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး တၼ်းတေလႆႈပေႃးၶၢမ်ႇမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း ႁဝ်းတုၵ်ႉၶႁူမ်ႈၶီ မီးႁူမ်ႈၸမ် လႆႈႁပ်ႉၶၢမ်ႇၽွၼ်းလီၸွမ်းၵၼ် လိူၼ်လွင်ႈလိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ မွင်ၵေႃႉဢမ်ႇႁၼ်တၢင်းဢယေးယႂ်ႇ တူၺ်းဢဝ်ၶႃႈ။ မိူဝ်ႈပဵၼ်မၢဝ်ႇပဵၼ်သၢဝ် တိုၵ်ႉႁႃတႄႇၼႃႈႁိူၼ်းမႂ်ႇမႂ်ႇ ဢၢႆႁွမ်ဢၢႆႁိုၼ်း တင်းၵၢင်ဝၼ်းၵၢင်ၶိုၼ်း ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ထိုင်ၽွင်းယၢမ်းၼိုင်ႈမႃး မီးလုၵ်ႈမီးလၢင်းၵေႃႈဢိမ်ႇၸၢၼ်ႇ လုၵ်ႈလၢင်းၵေႃႈၵႂႃႇတႄႇၼႃႈႁိူၼ်းယဝ်ႉ မီးလုၵ်ႈမီးလၢၼ် ၶဝ်ၵေႃႈလူင်းၵႂႃႇယူႇထႅင်ႈႁိူၼ်းမႂ်ႇယဝ်ႉ ႁဵတ်းၵႂႃႇႁဵတ်းမႃး ၽူဝ်ၵေႃႈၸင်းမေး မေးၵေႃႈၸၢၼ်းၽူဝ် ၽူဝ်ၵေႃႈၸၢၼ်းမေး မေးၵေႃႈၸၢၼ်းၽူဝ် တၢင်းဢိမ်ႇမၼ်းမႃးထိုင်ယဝ်ႉ ၵွပ်ႈပိူဝ်ႈဝႃႈ ဢမ်ႇလႆႈၶတ်းသီသုၵ်ႈသူၺ်ႇလၢင်ႉ မႃးပႅတ်ႈၵၼ်မိူဝ်ႈထဝ်ႈ မႃးၸၢၼ်းၵၼ်မိူဝ်ႈထဝ်ႈ ဢႃႇယုပေႃး 50-60 ပေႃးၸမ်တေၶဝ်ႈၵႂၢမ်းယူႇယဝ်ႉ မႃးပဵၼ်ႁၢင်ႉပဵၼ်မၢႆၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇၶႂ်ႈလႆႈမၼ်းပဵၼ်ၼႆလႄႈ ၶႂ်ႈႁႂ်ႈလႆႈပဵၼ်ထဝ်ႈဝၢၼ်ႈထဝ်ႈၼႃး ႁႂ်ႈလႆႈပဵၼ်သြႃႇသမႃး ႁႂ်ႈလႆႈႁူပ်ႉထူပ်းၺႃး တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ၼၼ်ႉ မီးၸွင်ႇၽိူၵ်ႇထီးငမ်း ၽူႈတီႈပဵၼ်ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း မႄႈပႃႈပေႃႈလုင်း ပဵၼ်ၸွင်ႇၽိူၵ်ႇထီးငမ်းမၼ်း ငမ်းပၼ်လုၵ်ႈလၢၼ် ထိုင်လႆႈၶတ်းၸႂ်သီသူၺ်ႇသေလၢင်ႉပႅတ်ႈ ၼႂ်းဝၼ်းလိူၼ်လပ်းၵၼ်ၶႃႈ။ ၼင်ႇႁိုဝ်တေလႆႈပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးၵႂႃႇၼႃႈၼေႃႈ။ ဝၼ်းလိူၼ်ၵမ်လပ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉၼေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ယဝ်ႉ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸဵမ်လဵဝ်တေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇယႂ်ႇၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်ၵုင်ႇတဵၼ်း တီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူးၶိုၼ်း လပ်းငိုၼ်း လိူင်ၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိတ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသရေ ၶဝ်မႄႈၽၢင်ပၼ်သတိသတေႃး ပီႈလေႃႇၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸႂ်လႄႈ ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူႈဝၼ်းၼႃႇ။ ၽႂ်ၵေႃႈလႆႈၵေႃႈၶႅၼ်း တေႃႇၸိုင်ႁႂ်ႈပဵၼ်သထေး ပဵၼ်ၸီႉၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်းႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃလႄႈဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်း ၽၢၵ်ႇပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၼင်ႇပီႈၼွင်ႉဢမျႃး လႆႈတုၵ်းယွၼ်းၵၼ်မႃး တီႈယူႇတၢင်းမိူင်းၽၢင် ပီႈၼွင်ႉၶျႆးပႃႇၵၢၼ်ႇ ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆႇတႃႈတွၼ်း ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမိူင်းပၢႆး ပီႈၼွင်ႉၼွင်ႉယိင်းၼွင်ႉၸၢႆး ယူႇတၢင်းလမ်းပုၼ်းလမ်းပၢင်း ၶႂ်ႈထွမ်ႇယိၼ်းၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ပေႃးၸေးလေး လွပ်ႈမုၼ်တူၼ်ၸႂ်ပၼ်ယဝ်ႉၶႃႈ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း တူဝ်ၽႂ်ၸႂ်မၼ်း ၸူမ်းၸွမ်းမႄႈလဵင်ႉတၢင်းလမ်းပုၼ်းၶႃႈ ၸူမ်းၸွမ်းမႄႈလဵင်ႉဝၢၼ်ႈႁၢတ်ႇၼႃးၵုင်း မႃးပဵၼ်မႄႈလဵင်ႉယူႇတၢင်းႁၢင်လူင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ႁူပ်ႉထူပ်းထိုၵ်ႇၺႃးမႃး ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ၵွပ်ႈပိူဝ်ႈဝႃႈ မေႃၶိုင်ပွင်သေလႄႈ မေႃၵႅတ်ႇလႅၼ် ၵိလေႇသႃႇ တၼ်ႇႁႃႇ လေႃးၽ တေႃးသ ဢွၼ်တၢင်း ၵေႃႈႁဵတ်းႁႂ်ႈဝၼ်းမိူဝ်ႈၼႆႉ လႆႈယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ ယူႇၵႂႃႇၵိၼ်ၵႂႃႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ တႃႇၼတၢင်းလီ ၵွင်မူးၵုသူဝ်ႇ ၸၢတ်ႈပၢၼ်ၵူၼ်း ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈႁဵတ်းႁၢင်ႈသၢင်ႈၽွင်မႃး ၵဵဝ်ႇၸႃးယွၵ်ႇၵေႃႈ ၸဵဝ်းဢွင်ႇ ပွင်ႇဝႃႈ ပိူၼ်ႈလႆႈတႆႈမႃး 10 ပီပၢႆယဝ်ႉလူးၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉၶျႆးပႃႇၵၢၼ်ႇ မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃး ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ၵႂႃႇတီႈႁိူၼ်းၶူးၽၼ်း တီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ ပီႈၼွင်ႉတႃႈမၢၵ်ႇၵႅင်း ဝၢၼ်ႈမႂ်ႇမွၵ်ႇၸၢမ်ၵေႃႈ ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇလၢၼ်ႉ ၶူဝ်းပိုၼ်ႉမိူင်း တီႈၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ တၢမ်မၢၵ်ႇၶႅင်ႇ သွႆး 5 ပွၵ်ႉ 5။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်း ပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵႂႃႇၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵွပ်ႈပိူဝ်ႈၽွင်းယၢမ်း 4-5 လိူၼ် ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၼွင်ႉၼၢင်းပေႇ သႅင်ႇဢဵင်းၽိမ်း ဢေႃးရဝၼ်း ပီႈၼွင်ႉတၢင်းဝဵင်းႁႅင်ၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈတေၵႂႃႇၵၢၼ်ၵႂႃႇၵျွင်းဝႃႈ ပေႃးၸေးလေး တေၵႂႃႇဝႄႉပုၵ်ႈၸေႃႇမႃးဝႆႉထႅင်ႈၶႃႈ။ တေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈပႅတ်ႈလႆႈဢဝ်ၶိုၼ်းၼႂ်းလိူၼ်မႂ်ႇဢေႃႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄ 4 ၸုမ်းႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျတ်းၶႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈၼေႃႈ ဝၼ်းလီဝၼ်းထုၼ်းၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 13 ၵျႃႇသပတေး ဝၼ်းၽတ်းတီႈ 15 ၸၼေႇ ဝၼ်းသဝ်တီႈ 17 ယဝ်ႉၵေႃႈ လိူၼ်ၵမ်တေလပ်း ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၶၢဝ်းတေတႆႈဝၼ်းတီႈ 16 လူး ဝၼ်းသွၵ်ႉၵျႃႇတီႈ 16 ၸွင်ႇလႆႈ ဢမ်ႇလီတႆႈ ဝၼ်းၼၼ်ႉပဵၼ်ဝၼ်းပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ တႄႇၼင်ႇၽိူၵ်ႇဢၢင်ႇၶၢဝ် ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ မိူၼ်ၼင်ႇပီႈၼွင်ႉမႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၵူၺ်းဢေႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် ထႃႈတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းၸၼေႇဝၼ်းသဝ် ၺႃးဝၼ်းၸၼေႇဝၼ်းသဝ် လွင်ႈသီၵေႃႈပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ ၽွၼ်းလီၽွၼ်းႁၢႆႉ တီႈမၼ်းတေမီးဢႃႇၼႃႇၼိူဝ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ။ ၵူၼ်းၸၼေႇဝၼ်းသဝ် ပိူၼ်ႈတေလႄႉၵၼ်ငိူင်ႉဝႄႈ သီၶဵဝ်လႄႈပိူင်မၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီမုၼ်ထဝ်ႈမုၼ်ၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃလႆႈ လႆႈႁွမ်သိမ်းဝႆႉ ၼမ်လိူင်ႇတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႉၵၼ်သုင်းသွင်ၸႂ် သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးထလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈယဝ်ႉ ၵႂႃႇပုၵ်ႈၸေႃႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ သႅင်ႇလၢၼ်ႉၾၢႆႉတွင်ႇ တီႈၵျွင်းလွင်ႈၶုၼ်ႇၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်းမႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈဢေႃႈ။ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၵူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းၼူတ်ႈႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉပဵၼ်ဝၼ်းသိၼ်ဝၼ်းၽြႃး ၵျွင်းဝတ်ႉၽြႃးသိင်ၸွင်ႇၽုၺ်ႇ တေၵႂႃႇၵျွင်း ၵႂႃႇလူႇၶူဝ်းလူႇ ၵႂႃႇသၢင်ႈတႃႇၼ ၵႂႃႇႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ၵျူဝ်းၸႃး တႃႇၼ သီႇလ ၽႃႇဝၼႃႇ ၼႂ်းဝၼ်းသိၼ်ဝၼ်းၽြႃး တႃႇသေႇတေၵႂႃႇပူႇၸေႃႇတဵၼ်းမႃးပႃးဢေႃႈ။ လႆလီၼႃႇၶႃႈ ၽုၺ်ႇၵူႈဝၼ်း တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ယဝ်ႉၵေႃႈ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ တႆႈ 8 ဝၼ်း လိူၼ်ၵမ်လပ်း တႆႈဢဝ်လိူၼ် 3 မႂ်ႇၶိုၼ်ႈ 2 ၶမ်ႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းဢၢင်ႇၵႃႇ ပဵၼ်ဝၼ်းႁႅင်းၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 11 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ်ၵမ်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ တေလႆႈမီးၽွင်းယၢမ်း ပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸၢတ်ႈလႂ်ပၢၼ်လႂ်ၵေႃႈလႆႈ တေလႆႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေလႆႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ၸၢတ်ႈပၢၼ်ၵူၼ်း လႆႈၶႂၢင်ႉၽႃႈတေႃႇၵၼ် တေပဵၼ်ပုၼ်ႈၽွၼ်းလီ။ မိူဝ်ႈၽုၵ်ႈ ပႂ်ႉထႃႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်သေၵမ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ။ ယူႇတီႈၵျွင်းၸေႇတီႇသီႇ မႁႃႇပေႃးထိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ဢူဝ်ႈ ၵႆၼႃႇၶႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီဢမ်ႇလႄႈ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇတေၼႃႈႁိူၼ်း ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉဢေႃႈ။ တၢင်းႁိူင်း ပိုင်ႈသႂ်ႇၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ပွင်သၼႃႇၽၢၼ်း ၼမ်ႉႁွမ် ၶႅမ်ႉၼႃႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်ဢႃႇလူး ၶႅမ်ႉၼႃႇၶႃႈ။ ပဵၼ်ဝၼ်းဢမရိသၸုၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ဢူဝ်ႈ ၶႅမ်ႉၼႃႇၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸုၵ်ႈလွင်ႈလၢပ်ႈထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၶႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈလႆႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈမိူင်းထႆးၶဝ် မီးတၢင်းမဵတ်ႉတႃႇတြႃး ၸႅၵ်ႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ လႆႈယူႇလူၺ်ႈတၢင်းမၢၵ်ႈမီး မၢၵ်ႈမီးလီပဵၼ်ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈၶႅၼ်ႇႁႂ်ႈလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃ ၵၼ်သိၼ်သမႃႇထိ ပိင်ႇၺႃႇ တဵမ်ထူၼ်ႈ ၸႄႉၸုင်ၵၼ်မဝ်ႇၵႃး တၢင်းၵဵဝ်ႇၸႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း မၢၼ်ႇမီႈဝၢၼ်ႈမိူင်း ယႃႇပေလႆႈႁိူင်းၵိူင်း ၼႂ်းၶေႃႈၽိၼ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃး တီႈၽတ်ႉထၼႃႇ ပၵ်းပိူင်ယိူင်းမၢႆၶႃႈဝႆႉ ၸမ်ၵႆတၢၼ်ႇလႂ်ၵေႃႈ ႁွတ်ႈၸဵဝ်းၵႂႃႇ ႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၵမ်ႉထွၵ်ႈတေႃႇ ပုတ်ႉထသႃႇသၼႃႇ ႁႂ်ႈႁိူင်းပိုင်ႈသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။